မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လုၵ်ႈလုမ်ႈၾႃႉႁဝ်းၶႃႈ ပၢၼ်ပီ 121 ၼႆႉ တိူဝ်းမီးၽေးၾႆးႁႅင်းမႃး။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉသေ ၶႄႇလႆႈၼမ်ႉတွၼ်းၽွၼ်းလီတင်းၼမ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လုၵ်ႈလုမ်ႈၾႃႉႁဝ်းၶႃႈၼၼ်ႉၼႆၶႃႈၼေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈၶႃႈ မီးၾႆးဢၼ်ဝႃႈၼႆႉ တိူဝ်းၼမ်မႃးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလွင်ႈဝႃႈၾႆး ပေႃးဝႃႈၼႆၸိုင် ဢမ်ႇဝႃႈတေပဵၼ်ၾႆးမႆႈပႃႇ ဢၼ်လုၵ်ႉလၢမ်းၶႃႈၼေႃႈ လုၵ်ႉတီႈတၢင်းဢႃႇတိၵ်ႉထိုင်ဢမေႇၸွၼ်ႇ ပေႃးယဝ်ႉၵေႃႈ လုၵ်ႉတီႈတၢင်းပွတ်းတွၼ်ႈဢေႃႉသတြေးလီးယႃး ထိုင်တၢင်းၾၢႆႇဝၼ်းတူၵ်းၶွင်ဢမေႇရိၵၢၼ်ႇ လႄႈၸိူင်ႉၼႆၼေႃႈ ၾႆးမႆႈပႃႇ ႁၢဝ်ႈၵႅမ်ႈထိုင်တီႈ တိူဝ်ႉၶိူၵ်ႈတေႃႇတူၼ်ႈမႆႉတူၼ်ႈတွၵ်ႇ သတ်ႉတဝႃႇ ပႃးၸဵမ်ပိုၼ်ႉတီႈယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်း လႄႈၸိူင်ႉၼႆၼႆၶႃႈ။ ၵွပ်ႈၼၼ်လႄႈ လုၵ်ႈလုမ်ႈၾႃႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈၼႆ မၼ်းၵႃႈတေလႆႈယွမ်းႁပ်ႉယဝ်ႉၼႆၶႃႈၼေႃႈ ဝႃႈၽေးၾႆးဢၼ်ဝႃႈၼႆႉ မၼ်းတိူဝ်းႁၢဝ်ႈၵႅမ်ႈမႃးသေၵေႃႈ တိူဝ်ႉၶိူၵ်ႈလၢႆတွၼ်ႈလၢႆပၢႆး ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ တူၺ်းၶႃႈၼေႃႈ မိူဝ်ႈၵူႈပွၵ်ႈၼႆႉ ပေႃးဝႃႈၾႆးမႆႈပႃႇၼႆႉ မၼ်းၵေႃႈတေမႆႈပႃႇၼႆၶႃႈၼေႃႈ။ ၵူၺ်းၼႃႇ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉ လၢမ်းမႆႈပႃးတီႈယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်းထႅင်ႈၶႃႈ။ လုၵ်ႉတီႈၵူၼ်းမၢင်ႇၼႃႈႁိူၼ်းၼႆႉၶႃႈၼေႃႈ ယၢမ်ႈမီးႁိူၼ်းယေးသေၵေႃႈ ယိၼ်းပဵၼ်ၵူၼ်း ဢမ်ႇမီးႁိူၼ်းယေးၵႂႃႇ လႄႈၸိူင်ႉၼႆၼႃႇ မၼ်းၵေႃႈ တိူဝ်ႉၶိူၵ်ႈတေႃႇလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ႁဵတ်းၸိူင်ႉၼႆဢေႃႈ။ ပွင်ႇၵႂၢမ်းၶေႃႈထတ်းသၢင်ၼႆႉတႄႉၵေႃႈၼႆ ၽူႈၵေႃႉဢၼ်တႅမ်ႈတၢင်ႇဝႆႉတႄႉ ၸိုဝ်ႈႁွင်ႉဝႃႈ ထႃႇရႃႇ ပူဝ်ႇၶမ်းသီ ၼႆဢေႃႈ။ လုၵ်ႈလုမ်ႈၾႃႉႁဝ်းၶႃႈၼႆႉၼႆ မၼ်းမီးၾႆးႁၢႆႉလိူဝ်သေ ၾႆးဢၼ်လီယဝ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉၼေႃႈ မၼ်းၵေႃႈလူဝ်ႇလႆႈမီး လိၼ် ၼမ်ႉ လူမ်း ၾႆးၼၼ်ႉၶႃႈၼႃႇ။ ၾႆးဢၼ်ဝႃႈၼႆႉ မၼ်းၵေႃႈမီးၽွၼ်းလီယူႇၼႆဢေႃႈ။ ၵူၺ်းၵႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉသမ်ႉၼႆ ၾႆးဢၼ်ႁၢႆႉၼႆႉ မၼ်းမီးၼမ်လိူဝ်သေ ၾႆးဢၼ်လီၼႆၼၼ်ႉယဝ်ႉၶႃႈ။ ၾႆးဢၼ်ႁၢႆႉၼႆႉသမ်ႉၼႆ မၼ်းႁၢဝ်ႈႁႅင်းႁႅင်းၼႃႇ ထိုင်တီႈမၼုတ်ႉသၵူၼ်းႁဝ်းၶႃႈ ၵုမ်းဢမ်ႇလႆႈ ၼၼ်ႉၵေႃႈပဵၼ်ၾႆးမႆႈပႃႇဢၼ်ဝႃႈၼၼ်ႉယဝ်ႉၶႃႈ။ ပေႃးဝႃႈ မၼ်းလႆႈလၢမ်းမႆႈႁႅင်းယဝ်ႉၼႆၸိုင် မၼ်းတိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ် သတ်ႉတဝႃႇၶႃႈ ၽဝ်ႁိူၼ်းယေး တီႈယူႇသၢင်ႈသဝ်း ၵူၼ်းဝၢၼ်ႈၵူၼ်းမိူင်း လိူဝ်သေၼၼ်ႉၵေႃႈ တိူဝ်ႉၶိူၵ်ႈပႃးၶူဝ်းႁႄႈၶူဝ်းတိုၼ်း သၽႃႇဝတူၼ်ႈမႆႉ ဢၼ်ထုၵ်ႇၺႃးမႆႈၵႂႃႇဝႃႈသင်ဝႃႈၸိူင်ႉၼႆၼႆႉ တင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၾႆးဢၼ်လႆႈမႆႈၸႂ်ထႅင်ႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ လိူဝ်သေဝႃႈ ဢၢႆၵွင်ႉဢၢႆၵႂၼ်း ၵႂၼ်းၾႆးဢၼ်လုၵ်ႉမႃးတီႈၾႆးမႆႈပႃႇ ဢၼ်ဝႃႈမႃးၼၼ်ႉယဝ်ႉၼႆ ၼႂ်းလုၵ်ႈလုမ်ႈၾႃႉႁဝ်းၶႃႈ မိူဝ်ႈလဵဝ်ၼႆႉသမ်ႉ မီးပႃးထႅင်ႈ လွင်ႈၽဝ် လွင်ႈဢၼ်ႁဵတ်းႁႂ်ႈမီး ဢၢႆၵွင်ႉဢၢႆၵႂၼ်းမႃးၼၼ်ႉသမ်ႉၼႆ ဢမ်ႇဝႃႈတေပဵၼ် ႁူင်းထၢၼ်ႇႁိၼ် ႁူင်းၼမ်ႉမၼ်း ႁူင်းၵႃႉသ်ဝႃႈ ႁူင်းၵၢၼ်ႁူင်းငၢၼ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ယွၼ်ႉပိူဝ်ႈလွင်ႈတၢင်းဢၼ်ဝႃႈမႃးၸိူဝ်းၼႆႉႁဵဝ်ႇၵေႃႈ မၼ်းၵေႃႈယိင်ႈၶႅၼ်းတိူဝ်းႁဵတ်းႁႂ်ႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ တိူဝ်းမီးလွင်ႈႁွၼ်ႉမႆႈမႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ဝႅပ်ႉသၢႆႉ Bangkok Beat တၢင်ႇဝႆႉၼႆၶႃႈ။ ၼႆႉတႄႉၵေႃႈ ပဵၼ်ပွင်ႇၵႂၢမ်းပွတ်းတွၼ်ႈတွၼ်ႈၼိုင်ႈၵူၺ်းၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵေႃႈ မီးထႅင်ႈၼမ်လိူဝ်သေၼႆႉၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆဢေႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉၶႃႈ ၶႄႇတႄႉၵေႃႈ တေလႆႈဝႃႈ လႆႈၼမ်ႉတွၼ်းၽွၼ်းလီ ၼမ်တႄႉတႄႉၼႆၶႃႈ။ ပေႃးယဝ်ႉၵေႃႈ ၶႄႇၶဝ်ၼႆႉၵေႃႈ ယွမ်းႁပ်ႉယဝ်ႉၼႆၶႃႈဢေႃႈ ဝႃႈပဵၼ်တိုဝ်ႉတၢင်းဢၼ်လီလူင် တွၼ်ႈတႃႇမိူင်းၶႄႇၼႆၼၼ်ႉယဝ်ႉၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈ ပွတ်းဝၼ်းဢွၵ်ႇၵၢင်ၼေႃႈ ဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်းၶႃႈ တိူဝ်ႉၶိူၵ်ႈလွင်ႈၼမ်ႉမၼ်းၼေႃႈ ၵူၼ်းလၢႆလၢႆမိူင်းၼႆႉၵေႃႈ မီးလွင်ႈၵပ်းၵိၼ်း ၵဵဝ်ႇၵပ်းလွင်ႈၼမ်ႉမၼ်းဝႃႈ ၼမ်ႉမၼ်းၵႃႈဝႃႈ သင်ဝႃႈၸိူဝ်းၼႆႉ ဢွၼ်ၵၼ်ၶၢင်းၵၼ်ၼႆၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇၶႄႇယဝ်ႉတႄႉၵေႃႈၼႆ တေလႆႈဝႃႈပဵၼ်တိုဝ်ႉတၢင်းလီလူင် ၵေႃႈဝႃႈလႆႈယဝ်ႉ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်ၼမ်ႉမၼ်းလၢႆတီႈလၢႆမိူင်းၼႆႉ မၼ်းၵႃႈၶိုၼ်ႈမႃးၶႃႈၼေႃႈ။ မၢင်ပွၵ်ႈၼႆႉ သုင်ထိုင် 100 တေႃႇလႃႇ တေႃႇပႃႇရႄႇဝႃႈ ႁဝ်းဝႃႈႁဵတ်းၼႆ မၼ်းဢမ်ႇၸႂ်ႈလႆႈဝႃႈ မီးၽွၼ်းတုမ်ႉယွၼ်ႈတေႃႇႁႅင်းထၢတ်ႈၵႃႈၼၼ်ႉၵူၺ်းၼေႃႈ။ ၵူၺ်းၵႃႈဝႃႈၼႆ မၼ်းႁဵတ်းႁႂ်ႈလွင်ႈပၢႆးဝူၼ်ႉ လွင်ႈပဵၼ်ပၢႆးလႅၵ်ႈလၢႆႈ ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းတိူဝ်းမီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ ပေႃးဝႃႈႁဝ်းၶႃႈတေသိုဝ်ႉလူတ်ႉသိုဝ်ႉၵႃးၼႆၵေႃႈ ႁဝ်းၵေႃႈတေသိုဝ်ႉလူတ်ႉၵႃးၼမ်ႉမၼ်းဝႃႈ သင်ဝႃႈႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉၼႆ ဢိင်ၼိူဝ်ၼမ်ႉမၼ်းမၼ်းၵႃႈၼႆသေၼေႃႈ လိူဝ်သေဝႃႈတေဝူၼ်ႉႁႃလွင်ႈၼမ်ႉမၼ်းယဝ်ႉၵူၺ်း ဢမ်ႇၵႃး ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈ မိူၼ်ၸိူင်ႉဝႃႈ ၵႂႃႇႁႃသိုဝ်ႉ လူတ်ႉၶိူင်ႈၾႆးၾႃႉႁႃႉ ၵႃးၾႆးၾႃႉႁႃႉ ဝႃႈသင်ဝႃႈႁဵတ်းၸိူင်ႉၼႆၼႆႉ တိူဝ်းၼမ်မႃးၶႃႈ။ ဢၼ်ႁဵတ်းဢွၵ်ႇလူတ်ႉၶိူင်ႈဝႃႈ ၵႃးၾႆးၾႃႉၼႆႉသမ်ႉၼႆ တီႈမိူင်းၶႄႇၼႆႉၵေႃႈ ပဵၼ်မိူင်းတီႈဢၼ်ႁဵတ်းဢွၵ်ႇၼမ်မိူင်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် လၢႆလၢႆၵေႃႉတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ဢိင်ၼိူဝ်ၵႃႈၶၼ်ၼမ်ႉမၼ်းၵႃးၼႆႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ဝၢႆႇၸူးၼေႃႈ ဝၢႆႇၸူးၵႃးၾႆးၾႃႉ ႁဝ်းၵေႃႈ ဝၢႆႇလင်ပၼ် ၵႃးဢၼ်ၸႂ်ႉၼမ်ႉမၼ်းၼႆႉ တိူဝ်းၼမ်မႃးလိူဝ်သေဢၼ်ၶႃႈလၢမ်းဝႆႉၼႆၶႃႈ။ မိူဝ်ႈၵူႈပွၵ်ႈတႄႉ ဢမ်ႇၸႂ်ႈႁႃႉ ၶွမ်ႇပၼီႇတီႈဢၼ်ပိူၼ်ႈႁဵတ်းဢွၵ်ႇၵႃးၾႆးၾႃႉဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈၶတ်းၸႂ်လၢတ်ႈၸွင်ႇယႃႇၶူဝ်းသၼႃး မၼ်းၸိူင်ႉဝႃႈ မၼ်းလီၸိူင်ႉၼၼ်ၸိူင်ႉၼႆၸိူင်ႉၼႆၶႃႈဢေႃႈၼႆ။ တႃႇၵူၼ်းတီႈပဵၼ်ပၢႆးလႅၵ်ႈလၢႆႈ ၵႂႃႇၸႂ်ႉဢၼ်ပဵၼ်ၵႃးၾႆးၾႃႉၼႆၼၼ်ႉ ပိူၼ်ႈၵေႃႈဝူၼ်ႉၼမ်ယူႇၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈဢမ်ႇပေႃးဝူၼ်ႉၼမ်ဝႃႈ ပေႃးဝႃႈမီးတိုဝ်ႉတၢင်းၼႆ ပိူၼ်ႈၵေႃႈတေဝၢႆႇၸူးၵႃးၾႆးၾႃႉ လႆႈႁဵတ်းၸိူင်ႉၼႆ တိူဝ်းၼမ်မႃးၼႆဢေႃႈ။ ၽူႈမီးပုၼ်ႈၽွၼ်း ၶွမ်ႇပၼီႇၶၢႆၵႃးၾႆးၾႃႉ တီႈၶျၢင်းႁၢႆး လၢတ်ႈဝႃႈ ၵႃႈၶၼ်ၼမ်ႉမၼ်း တီႈဢၼ်မၼ်းၵႃႈၶိုၼ်ႈ ႁူမ်ႈပႃးထိုင်ၼမ်ႉမၼ်း မီးဢမ်ႇၵုမ်ႇထူၼ်ႈပဵင်းပေႃး ၼႂ်းမၢင်တီႈမၢင်မိူင်းၼႆႉၶႃႈ ယိင်ႈၶႅၼ်းႁဵတ်းႁႂ်ႈလွင်ႈသူင်ႇဢွၵ်ႇၵႃး EV ၶွင်ၶႄႇၼႆႉ ၽိူမ်ႉတိူဝ်းၶိုၼ်ႈၼင်ႇဝႆးၽႆး တႄႉတႄႉဢေႃႈၼႆၶႃႈ။ လၢတ်ႈဝႃႈ လွင်ႈၵပ်းၵိၼ်းၼမ်ႉမၼ်းလူင်ၼႂ်းပွၵ်ႈၵမ်းၼႆႉ ပဵၼ်တိုဝ်ႉတၢင်းလီတႄႉတႄႉ တွၼ်ႈတႃႇလွၵ်းၵၢတ်ႇပၢႆးမၢၵ်ႈမီး ၵႃး EV ၶွင်ၶႄႇၼႃႇ မိူၼ်တင်းမိူဝ်ႈၽွင်းပီ 1970 တီႈပူၼ်ႉမႃးၼၼ်ႉယဝ်ႉၶႃႈ။ မိူဝ်ႈၽွင်းၼၼ်ႉၵေႃႈ မီးလွင်ႈၵပ်းၵိၼ်းၼမ်ႉမၼ်းႁေၵေႃႈၼႆ ႁဵတ်းႁႂ်ႈၵႃးၶွင်ၸပၢၼ်ႇၶဝ်ၼၼ်ႉၶႃႈၼႃႇ တီႈဢၼ်မၼ်းပေႃးၵိၼ်ၼမ်ႉမၼ်းၼႆႉၼႆၵေႃႈ တိူဝ်းၶၢႆလီၽိူမ်ႉတိူဝ်းမႃးၼႆ မိူဝ်ႈလဵဝ်ၶႄႇၵေႃႈပဵၼ်ငဝ်းလၢႆးၸိူင်ႉၼၼ်ယဝ်ႉၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ ၶွမ်ႇပၼီႇၵႃး တၢင်းၾၢႆႇ ၽလႅတ်ႉၾွမ်ႇ တီႈဢၼ်ပိူၼ်ႈၵႂႃႇၶူၼ်ႉသေႃးႁႃၶေႃႈမုၼ်းၵႃးဝႃႈသင်ဝႃႈ တၢင်းပွတ်းတွၼ်ႈဢမေႇရိၵၢၼ်ႇလႄႈ ယူးရူပ်ႉၼႆႉၶႃႈ လႆႈႁူႉဝႃႈ လွင်ႈတွင်ႈထၢမ် လွင်ႈၵၢၼ်သိုဝ်ႉၵႃး EV ဢၼ်မႂ်ႇၼႆႉၶႃႈၼႃႇ ၽိူမ်ႉၶိုၼ်ႈ 28% ၶႃႈ။ ယဝ်ႉၵေႃႈ ဢၼ်ထၢမ်ၵဵဝ်ႇလူၺ်ႈလွင်ႈၶေႃႈမုၼ်းၵႃး EV မိုဝ်းသွင်ၼႆႉ ၽိူမ်ႉၶိုၼ်ႈ 15% ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ ၼပ်ႉတင်ႈဢဝ်ပၢင်တိုၵ်း တၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင် တႄႇမီးမႃးၼႆၼၼ်ႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ ၵူၼ်းတီႈဢၼ်ႁဵတ်းဢွၵ်ႇၵႃး ႁေၵေႃႈ ဢၼ်ၽွမ်ႉတူဝ်ႈတၼ်းတီႈတေသူင်ႇပၼ်ၵႃးပိူၼ်ႈၼႆႉသမ်ႉ ပဵၼ်ၶႄႇၼႆၶႃႈဢေႃႈ။ လႆႈႁူႉဝႃႈ ၼႂ်းလိူၼ်ထူၼ်ႈထီႉ 3 တီႈပူၼ်ႉမႃးၼႆႉၶႃႈ BYD ၶႃႈၼေႃႈ ၵူၼ်းႁဵတ်းဢွၵ်ႇၵႃးၾႆးၾႃႉ ဢၼ်ယႂ်ႇတီႈသုတ်းၶွင်လူၵ်ႈၶႃႈ လႆႈသူင်ႇပၼ်ၵႃးၼႆႉ 300,222 လမ်းၼေႃႈ။ ပေႃးဝႃႈၼပ်ႉသွၼ်ႇပဵၼ်ႁူဝ်ပၢၵ်ႇပိူဝ်ႇသႅၼ်ႉမၼ်းဝႃႈၼႆၸိုင် ၽိူမ်ႉၶိုၼ်ႈၼႆၶႃႈၼႃႇ 57.9% ၼႆၶႃႈ။ ပေႃးဝႃႈမႃးတႅၵ်ႈၼိူင်းၵၼ်တင်းလိူၼ်ထီႉ 2 ပွင်ႇဝႃႈလိူၼ်ထူၼ်ႈထီႉ 3 ၼႆႉ ၵႃးၶဝ်ၼႆႉ ၶၢႆဢွၵ်ႇၼႆႉ ၽိူမ်ႉၶိုၼ်ႈလိူဝ်သေလိူၼ်ထီႉ 2 ၼႆႉ 57.9 ဢႃႇ။ ႁူး ဢၼ်ၼၼ်ႉမၼ်းၸႂ်ႈဝႃႈဢေႇၶႃႈၼႃႇ ပီႈၼွင်ႉႁဝ်း ၶိုင်ႈပၢႆလူးၵွၼ်ႇႁႄႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢၼ်ပဵၼ်ၶွမ်ႇပၼီႇ လႅပ်ႉမေႃႇတိူဝ်ႇၼႆႉ ဢၼ်ၼႆႉၵေႃႈမိူၼ်ၵၼ်ၶႃႈ ၶဝ်လၢတ်ႈဝႃႈ ယွတ်ႈၶၢႆသဵၼ်ႈသၢႆမၢႆၵၢၼ်ၶၢႆၶဝ်ၼႆႉၶႃႈၼႃႇ 50,029 လမ်းၶႃႈ ၽိူမ်ႉၶိုၼ်ႈၼႆႉ 78.3% ပေႃးဝႃႈမႃးတႅၵ်ႈၼိူင်းၵၼ်တင်းလိူၼ်တီႈပူၼ်ႉမႃးၸိူင်ႉၼႆဢေႃႈ။ တၢင်းၾၢႆႇၶွမ်ႇပၼီႇ NIO ၵေႃႈမိူၼ်ၵၼ်ယဝ်ႉၶႃႈ သဵၼ်ႈသၢႆမၢႆၵၢၼ်ၶၢႆ လူတ်ႉၵႃးၾႆးၾႃႉၶဝ်ၼႆႉ 35,486 လမ်းၼေႃႈ တေလႆႈဝႃႈၽိူမ်ႉၶိုၼ်ႈ 70.6% ၼႆၶႃႈ။ ဢၼ်ၼႆႉ ၼႂ်းလိူၼ်ထီႉ 3 တီႈပူၼ်ႉမႃးၼႆႉၵူၺ်းၶႃႈၼႃႇ တေလႆႈဝႃႈၽိူမ်ႉၶိုၼ်ႈ လုၵ်ႉတီႈလိူၼ်ထီႉ 2 ၼႆႉ 70.6% ဢႃႇ ပီႈၼွင်ႉ တေလႆႈဝႃႈ ဢူဝ်းႁူဝ်း ၼႂ်းလိူၼ်ထီႉ 3 ၼႆႉၵူၺ်းၼႆႉ ၶၢႆဢွၵ်ႇၵႃးၼႆႉ လႆႈၼမ်တႄႉၼမ်ဝႃႈၼေႃႈ 70% ၼႆႉၵေႃႈ မၼ်းငၢႆႈငၢႆႈၶႃႈၼႃႇ ပွင်ႇဝႃႈၽိူမ်ႉၶိုၼ်ႈၼႆႉ ပဵၼ်ၶိုင်ႈပၢႆၸိူင်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Bangkok Biz News တၢင်ႇဝႆႉၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ တေလႆႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ၽွင်းယၢမ်းလဵဝ်တႄႉ ၶႄႇတႄႉၵေႃႈ လႆႈၽွၼ်းပၢင်ႈၽွၼ်းလီလူင်တႄႉတႄႉဝႃႈဝႃႈၼႆၶႃႈၼေႃႈ။ လိူဝ်သေဝႃႈလႆႈလွင်ႈ တေလႆႈဝႃႈၸိူင်ႉႁိုဝ် လွင်ႈတီႈဢၼ်လၢႆမိူင်းၶဝ်ႁႃဝႃႈသင်ဝႃႈၸိူင်ႉၼႆယဝ်ႉၵူၺ်း ဢမ်ႇၵႃးၼႆ လွင်ႈၵၢၼ်ပၢႆးမၢၵ်ႈမီး လွင်ႈၶၢႆၵႃးၾႆးၾႃႉဝႃႈသင်ဝႃႈၸိူင်ႉၼႆၵေႃႈ ၽိူမ်ႉၶိုၼ်ႈႁႅင်းၼႆၼၼ်ႉယဝ်ႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။